မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶမ်ႈဝႃး ယၢမ်းတဵင်ႈၶိုၼ်းၸႂ်ႉ ၶၢဝ်းယၢမ်း 1 မူင်းပၢႆၼႆႉ ၾႆးမႆႈႁိူၼ်းၵူၼ်းမိူင်း တီႈပွၵ်ႉၼိုင်ႈ ဢၼ်မီးၾၢႆႇဢွၵ်ႇၵၢတ်ႇ ဝဵင်းပၢင်လူင် မီးၵူၼ်းလူႉတၢႆသီႇၵေႃႉ ၼႂ်းၼၼ်ႉ ပႃးၼၢင်းယိင်းသၢမ်ၵေႃႉ ၸၢႆးၼိုင်ႈၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းၾၢႆႇၶႄၾႆး တီႈဝဵင်းပၢင်လူင် လၢတ်ႈတီႈႁဝ်းၶႃႈဝႃႈ ၾႆးၼႆႉ တႄႇမႆႈယၢမ်းၵၢင်ၼႂ် 1 မူင်းပၢႆ ယွၼ်ႉပဵၼ်ၽွင်းၶဝ်ႈမႆႈလႄႈ လူမ်းၵေႃႈပတ်ႉႁႅင်း ႁိူၼ်းၼႆႉသမ်ႉ ပိုတ်ႇဝႆႉႁၢၼ်ႉတၢင်းၶၢႆ ၶိူင်ႈသင်ႇၵၢၼ်း ၶိူင်ႈလူႇၶူဝ်းတၢၼ်းလႄႈ ၶိူင်ႈၸႂ်ႉတိုဝ်း ပပ်ႉလိၵ်ႈပပ်ႉလၢႆး ၸိူဝ်းၼၼ်ႉတင်းၼမ်။ ယွၼ်ႉၼၼ်လႄႈ ၾႆးၸင်ႇမႆႈငၢႆႈ။ ယွၼ်ႉၾႆးမႆႈၼႆႉသေ ၵူၼ်းၼႂ်းမုင်ႉႁေႃႁိူၼ်း ဢၼ်မီးႁႃႈၵေႃႉၼႆႉ လူႉတၢႆသီႇၵေႃႉ လွတ်ႈဢွၵ်ႇမႃးလႆႈၼိုင်ႈၵေႃႉၵူၺ်းၼႆၶႃႈ။ ၵူၼ်းဢၼ်လူႉတၢႆၵႂႃႇၼႆႉ ပဵၼ်ပႃႈၶိၼ်ႇတၼ်း ဢႃႇယု 68 ပီ၊ ပႃႈၼၢင်းၶိၼ်ႇမျႃႉ ဢႃႇယု 66 ပီ၊ ဢူးၺူဝ်ႇမိၼ်ႉ ဢႃႇယု 58 ပီ၊ ပႃႈၶိၼ်ႇၼဵင်းဝေႇ ဢႃႇယု 54 ပီ။ ဢၼ်ၾႆးမႆႈၼႆႉ ပဵၼ်ယွၼ်ႉတႆႈၾႆးတဵၼ်းဝႆႉ တီႈႁိမ်းဢွင်ႈတီႈၼွၼ်း ၸၼ်ႉတၢင်းၼိူဝ် ၼႂ်းႁိူၼ်းသေ ၼွၼ်းလပ်းၵႂႃႇလႄႈ ၸင်ႇပဵၼ်လွင်ႈၾႆးမႆႈၼႆ ၵူၼ်းႁိူၼ်းၵေႃႉဢၼ်လွတ်ႈဢွၵ်ႇမႃးၼၼ်ႉ လၢတ်ႈၼႄဝႆႉၶႃႈဢေႃႈ။ ၾႆးမႆႈႁိူၼ်းပွၵ်ႈၼႆႉ ၼွၵ်ႈလိူဝ်လူႉသုမ်းႁိူၼ်းယေးတင်းလင်ယဝ်ႉ ၶူဝ်းၶွင်ႁိူၼ်းယေးဢၼ်လူႉသုမ်းၵေႃႈ မီးဢမ်ႇယွမ်း 92 သႅၼ်။ လိူဝ်ၼၼ်ႉ ႁိမ်းႁိူၼ်းၵေႃႈ ၾႆးမႆႈလၢမ်းပႃးလႄႈ မီးလွင်ႈလူႉသုမ်းထႅင်ႈတင်းၼမ်။ တႃႇတေၶႄၾႆးၼႆႉ လူတ်ႉၶႄၾႆးဝဵင်းပၢင်လူင်သွင်လမ်း ပႃးတင်းလူတ်ႉၶႄၾႆးဝဵင်းလွႆလႅမ် ဝဵင်းၼမ်ႉၸၢင်သေ ၵူၼ်းႁေႃႈထူဝ်ႇတၢင်ႇၶၢႆၼမ်ႉၵေႃႈ လႆႈမႃးၸွႆႈၶႄၾႆးလႄႈ ၾႆးၸင်ႇၵိုတ်းၵႂႃႇ။ ယၢမ်းလဵဝ် တူဝ်တၢႆတင်းသီႇၵေႃႉၼႆႉ ၽူႈမီးပုၼ်ႈၽွၼ်းၶဝ် ဢဝ်တူဝ်သူင်ႇဝႆႉတီႈႁွင်ႈၵူတ်ႇထတ်း တီႈႁူင်းယႃဝဵင်းပၢင်လူင်ဝႆႉၼႆၶႃႈဢေႃႈ။ ယၢမ်းလဵဝ် ပဵၼ်ၽွင်းၶဝ်ႈမႆႈ လူမ်းၵေႃႈပတ်ႉႁႅင်း ၾႆးၵႆႉမႆႈႁိူၼ်းယေးၵူၼ်းမိူင်းလႄႈ တႃႇႁဝ်းၶႃႈတေလွတ်ႈၽေးၼၼ်ႉ ထုၵ်ႇလီၾၢင်ႉၸႂ်ႉတိုဝ်းၶိူင်ႈၾႆးၾႃႉ ၾႆးသႅင်လႅတ်ႇလႄႈ ၽွင်းတႆႈၾႆးတဵၼ်းၸိူဝ်းၼႆႉ မိူဝ်ႈႁဝ်းတေၸႂ်ႉတိုဝ်းလႄႈ ဝၢႆးၸႂ်ႉတိုဝ်းယဝ်ႉၸိူဝ်းၼႆႉ သင်ႁဝ်းၶႃႈမီးသတိဝီႇရိယသေ ၵႆႉၵူတ်ႇထတ်းတူၺ်းၸွမ်းတႃႇသေႇၼႆ ႁဝ်းၶႃႈတေၸၢင်ႈလွတ်ႈၽေးၾႆးမႆႈၸိူဝ်းၼႆႉၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။